ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၽူႈၶၢၼ်ပၢၵ်ႇၶွင် SSPP ၶဝ်ၵေႃႈ ဢွၵ်ႇမႃးလၢတ်ႈၼႆၶႃႈၼေႃႈ။ ၸၢႆးႁူဝ်ၶေႃမိူင်းႁၢမ်းၶႃႈၼေႃႈ၊ ၸၢႆးတႆးဢွၼ်ႇ ႁူဝ်ၶေႃမိူင်းႁၢမ်း ၶဝ်ၵေႃႈဢွၵ်ႇမႃးလၢတ်ႈဝႃႈ ၵူၼ်းၼႂ်းမိူင်းထႆးၼႆႉ ဢမ်ႇလႆႈလွင်ႈသေၵေႃႉၼႆၶႃႈၼေႃႈ။ ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်း ပွႆႇပႅတ်ႈဝၢၼ်ႈပႅတ်ႈမိူင်းႁေ ၵႂႃႇယူႇမိူင်းပိူၼ်ႈ ယဝ်ႉၵေႃႈ ႁဵတ်းႁႂ်ႈထၢတ်ႈၸႂ်သိုၵ်းတႆးႁဝ်းတူၵ်း ၼႆဝႃႈၼႃႇ။ ၼင်ႇႁိုဝ်ထၢတ်ႈၸႂ်သိုၵ်းတႆးႁဝ်းဢမ်ႇတူၵ်းၼႆၶႃႈၼေႃႈ၊ ၶႃႈၵေႃႈတေပၼ်ႁႅင်းသိုၵ်းတႆး ၶူဝ်းၶဵဝ်ႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူႈၶၢၼ်ပၢၵ်ႇၶွင် ၸၢႆးႁူဝ်ၶေႃမိူင်းႁၢမ်းႁဝ်း ဢွၵ်ႇမႃးလၢတ်ႈမႃးဝႃႈ ပီႈၸဝ်ႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ ယႃႇပေဝႃႈၸွႆႈၵၼ်ၼႆ သမ်ႉပႆၸုၵ်းယူႇၽၢႆႇၽူႈၶဵၼ်ႁေ မႃးသေၼႄးတပ်ႉသိုၵ်းတႆးႁဝ်းတႄႉ ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်တပ်ႉသိုၵ်းၸိုင်ႈတႆး ဢၼ်ဝႃႈၼၼ်ႉၵေႃႈ ၶဝ်ဢမ်ႇႁူႉၼႆဝႃႈၼႃႇ။ ႁဝ်းၶႃႈတႄႉဢမ်ႇႁူႉၶႃႈၼေႃႈ။ ဢၼ်ႁဝ်းၶႃႈႁူႉၼႆႉတႄႉ ႁၼ်သိုၵ်းၶူဝ်းၶဵဝ်ဝၢၼ်ႈႁၢမ်း ၵႂႃႇၽႅဝ်တၢင်းလႂ်မိူင်းလႂ်ၵေႃႈ ဝၢၼ်ႈႁၢမ်းထိုင်ၵႃႈၼၼ်ႉၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ ယူႇဢမ်ႇလႆႈၶႃႈၼေႃႈ။ ပိူၼ်ႈဝႃႈမိူင်းထႆးၼႆႉ ယႃႇပေၶဝ်ႈမႃးယဝ်ႉ ပေႃးဢမ်ႇမီးဝတ်းမီးဝႂ် ပိူၼ်ႈတီႈပိူၼ်ႈယႃႉပိူၼ်ႈၼႆၵေႃႈ သမ်ႉတိုၵ်ႉဢွၼ်ၵၼ်မႃးယူႇတိၵ်းတိၵ်းၼႃႇ။ ပေႃးထၢမ်ဢၼ်တီႈပိူၼ်ႈမႃးၼၼ်ႉ သမ်ႉယူႇတၢင်းလႂ်ဢႃႈ၊ ႁဝ်းၶႃႈယူႇသီႇပေႃႉ ယူႇၵျွၵ်ႉမႄး ယူႇဝၢၼ်ႈႁႆး ယူႇၵေးသီး လၢႆးၶႃႈ မိူင်းၵိုင်ၼႆ သမ်ႉပဵၼ်တၢင်းဢၼ် SSPP ၶူဝ်းၶဵဝ်ၶဝ် ၵႂႃႇၵုမ်းၵမ်လၢႆလၢႆၶႃႈ ၼႆတီႈပိူၼ်ႈပၢႆႈမႃးၼႆၶႃႈၼႃႇ။ ၼၼ်ႉၼႃႇ ပေႃးဝႃႈတပ်ႉသိုၵ်း SSPP ၶူဝ်းၶဵဝ်ၶဝ် ႁဵတ်းပၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းယူႇတႄႉၼႆ ပိူၼ်ႈၵေႃႈဢမ်ႇမႃးၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈဢမ်ႇမႃး ယွၼ်ႉပိူဝ်ႈဝႃႈ ၶဝ်ဢမ်ႇဢဝ်ၵႅတ်ႇၶႄၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၶႃႈယူႇၼေႃႈ၊ ပိူၼ်ႈၵေႃႈလႆႈပၢႆႈမႃးမိူင်းထႆးၼႆၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ် ႁဝ်းတႆးၼင်ႇၵၼ် ႁဝ်းၶႃႈလူဝ်ႇမေႃၸွႆႈၵၼ်ၼၼ်ႉၶႃႈၼႃႇၼႄႇ။ တပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ်ႁဝ်း ထုၵ်ႇၺႃးသိုၵ်းၵူဝ်းၵၢင်ႉၶဝ် ယိုဝ်းတႅၵ်ႇၵႂႃႇပဵၼ်ႁႃႈႁူၵ်းတပ်ႉ မိူဝ်ႈဝႃးၼႆႉ။ တပ်ႉသႅင်ၵႅဝ်ႈၵေႃႈ ၵူဝ်းၵၢင်ႉၶဝ်ယိုတ်းလႆႈ ၶႄႇၶႄႇလီငၢမ်းယဝ်ႉၼႆၶႃႈၼေႃႈ။ တပ်ႉသႅင်ၵႅဝ်ႈဝႃႈ တပ်ႉဢီႈသင်ဢီႈသင်ႁူႉၶႃႈၼေႃႈ၊ ၶႃႈၵေႃႈဢမ်ႇလႆႈၸူတ်း ဢမ်ႇလႆႈတႅမ်ႈ ဢမ်ႇလႆႈမၢႆဝႆႉၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈၶိုၼ်းၼႆၵေႃႈ လူဝ်ႇလႆႈႁွင်ႉ RCSS ၶႃႈၼေႃႈ၊ တပ်ႉသိုၵ်းၶူဝ်းလၢႆးႁဝ်းမိူဝ်းၸွႆႈၼၼ်ႉၶႃႈၼႃႇ။ ၶႃႈၶႂ်ႈတိုၵ်းသူၼ်းပၼ်ႁႅင်းဝႃႈ ႁႂ်ႈတပ်ႉသိုၵ်းၶူဝ်းလၢႆးႁဝ်းၶႃႈၼႆႉ ႁၢင်ႈဢဵၼ်ႁႅင်းႁႅဝ်ၶဝ်ႈမိူဝ်းၵႂႃႇ တၢင်းမိူင်းတႆးပွတ်းႁွင်ႇ မိူဝ်းၸွႆႈၶူဝ်းၶဵဝ်ၶႃႈၼေႃႈ၊ မိူဝ်းၸွႆႈၶူဝ်းၶဵဝ်။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်တႆးၼင်ႇၵၼ်ၼၼ်ႉၶႃႈၼႃႇ၊ ႁဝ်းၶႃႈလူဝ်ႇလႆႈၸွႆႈၵၼ်။ မိူၼ်ၸိူင်ႉၼင်ႇဝႃႈ မိူဝ်ႈဝၼ်းၼၼ်ႉၼႆႉ ၶဝ်ၵႂႃႇႁွင်ႉပီႈၼွင်ႉဝႃႉၶဝ် မႃးယိုဝ်းၶူဝ်းလၢႆးၶႃႈလူးၼႃႇ၊ ႁွင်ႉဝႃႉမႃးၸွႆႈၶဝ်ၼၼ်ႉၶႃႈၼႃႇ၊ ၶူဝ်းၶဵဝ်ၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈမႃးၸွႆႈယိုဝ်းတႆးတေႃႇတႆးၵူၺ်းဢေႃႈၶႃႈၼႆႉ။ ၽိူဝ်ႇဝႃႈ ၶူဝ်းၵၢင်ႉမႃးယိုဝ်းၶဝ်ၼႆ ပိူၼ်ႈသမ်ႉၸွႆႈဢေႃႈၶႃႈၼႃႇ။ ၽိူဝ်ႇဝႃႈ ၵူဝ်းၵၢင်ႉမႃးယိုဝ်းၶူဝ်းၶဵဝ်ယဝ်ႉၼႆၵေႃႈ ပီႈၼွင်ႉဝႃႉၶဝ်သမ်ႉၸွႆႈၶူဝ်းၶဵဝ်ႁႂ်ႈယိုဝ်းၶိုၼ်းဢေႃႈၶႃႈၼႆႉၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈပဵၼ်ပီႈၼွင်ႉၵၼ် ပိူၼ်ႈပဵၼ်ဢူၺ်းၵေႃႉၵၼ်ၶႃႈၼေႃႈ၊ ပိူၼ်ႈၵေႃႈဢမ်ႇတိုၵ်းဢမ်ႇယိုဝ်းၵၼ်၊ ပိူၼ်ႈပွႆႇၶူဝ်းၶဵဝ်တႄႉ တင်းၵူဝ်းၵၢင်ႉႁႆႇၵၼ်ၵူၺ်းဝႃႈ။ ၵူၺ်းၵႃႈ ႁႆႇၵၼ်သေတႃႉၼႆၵေႃႈ သမ်ႉပေႉၵူဝ်းၵၢင်ႉၶႃႈၼႆႉၼႃႇ၊ လႆႈထွႆပၼ် လႆႈပၢႆႈပၼ်ၵူဝ်းၵၢင်ႉၼႆႉ လၢႆတပ်ႉဢေႃႈၶႃႈ။ ယဝ်ႉၵေႃႈ တၢင်းသႅင်ၵႅဝ်ႈၼႆႉၵေႃႈ လႆႈသုမ်းတပ်ႉၵႂႃႇပၼ်ၵူဝ်းၵၢင်ႉၶဝ် လဵပ်ႈလွႆးဢေႃႈၼႆၶႃႈၼေႃႈ။ မၢင်တပ်ႉၵေႃႈ ၵူဝ်းၵၢင်ႉဢဝ်ၾႆးၽဝ်ပႅတ်ႈၼႆၶႃႈၼေႃႈ။ ပေႃးၶႂ်ႈလႆႈတီႈလိၼ်ၶိုၼ်းၵေႃႈ မိူင်းတႆးပွတ်းႁွင်ႇၵေႃႈ လူဝ်ႇလႆႈႁွင်ႉၶူဝ်းလၢႆးမိူဝ်းၼၼ်ႉၶႃႈၼႃႇ၊ ႁႂ်ႈၶူဝ်းလၢႆးၼႆႉ မိူဝ်းၸွႆႈထႅမ် မိူဝ်းၸွႆႈထႅမ်ၶူဝ်းၶဵဝ်ၶႃႈၼေႃႈ။ မိူဝ်းၸွႆႈထႅမ်ဢဝ်ၼႆၵေႃႈ ႁႂ်ႈႁူမ်ႈႁွမ်းၵၼ်ပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇ။ ပေႃးႁူမ်ႈႁွမ်းၵၼ်ပဵၼ်ဢၼ်လဵဝ်ၵၼ်ယဝ်ႉၼႆ ၼိုင်ႈၶႅမ်ႉၶႅမ်ႉၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တေလႆႈဢမ်ႇလင်လေးၸႂ်ႁေလႄႈ ၵဝ်လူဝ်ႇလႆႈၸွႆႈတပ်ႉၼၼ်ႉၼေႃႈ လူဝ်ႇလႆႈပၼ်တပ်ႉၼႆႉ လုၵ်ႈႁဝ်းလူဝ်ႇၵႂႃႇလႆႈႁဵတ်းတပ်ႉသိုၵ်းဢၼ်ၼၼ်ႉဢၼ်ၼႆႉၼႆ မၼ်းတေဢမ်ႇလႆႈလင်လေးၸႂ်ၶႃႈ။ ပိူၼ်ႈၸွႆႈၵႂႃႇတီႈလဵဝ် ပၼ်ၵႂႃႇတီႈလဵဝ်ၵေႃႈ မၼ်းယဝ်ႉတီႈလဵဝ်ၵၼ်မူတ်းၼၼ်ႉၶႃႈၼႃႇ။ ၼႆၶႃႈ ၶႂ်ႈတိုၵ်းသူၼ်း SSPP ၶူဝ်းၶဵဝ်ႁဝ်းၶႃႈ ႁွင်ႉဢဝ်ၶူဝ်းလၢႆးၶႃႈၼေႃႈ၊ ႁွင်ႉဢဝ်ၶူဝ်းလၢႆး ၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇၶိုၼ်းၶႃႈၼႃႇ။ လူဝ်ႇလႆႈမိူဝ်းတိုၵ်းဢဝ်ၶိုၼ်း ယိုဝ်းဢဝ်ၶိုၼ်းၼၼ်ႉၶႃႈၼႃႇ။ သွင်ၸုမ်းႁေၵေႃႈ ႁဝ်းၶႃႈၵႂႃႇတိုၵ်းပိူၼ်ႈၸုမ်းလဵဝ်တႄႉ မၼ်းၵေႃႈတေပေႉယူႇၶႃႈၼႃႇ။ ႁွင်ႉၶူဝ်းလၢႆးၶိုၼ်ႈမိူဝ်းၶိုၼ်းၶႃႈလႃႈ။ ပေႃးဢမ်ႇၼၼ် သူၸဝ်ႈတေဢမ်ႇပေႉပိူၼ်ႈၶႃႈၼေႃႈ။ သူၸဝ်ႈတေဢမ်ႇပေႉပိူၼ်ႈယဝ်ႉၼႆ ၶႂ်ႈၽၢၵ်ႇထိုင်ၶူဝ်းၶဵဝ်ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ မိူဝ်ႈဝႃႈႁဝ်းၶႃႈပဵၼ်တႆးၼင်ႇၵၼ် ႁဝ်းၶႃႈၵေႃႈလူဝ်ႇလႆႈၸွႆႈထႅမ်ၵၼ်ၼၼ်ႉၶႃႈၼႃႇ။ တၢင်းပွတ်းၸၢၼ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈထူဝ်းၼႃႈတီႈလူင်းမႃးၶႃႈ။ ၶူဝ်းလၢႆးဢဝ်ပုၼ်ႈၽွၼ်းမၼ်းလႆႈယူႇၶႃႈၼေႃႈ။ ၵူၺ်းၵႃႈ ၼႃႈတီႈပွတ်းႁွင်ႇၼႆႉ ၶႃႈတူၺ်းတႄႉ ၶူဝ်းၶဵဝ်ၼႆႉ လႅပ်ႈတေဢမ်ႇဢဝ်ပုၼ်ႈၽွၼ်းမၼ်းလႆႈယဝ်ႉၶႃႈၼေႃႈ။ လႅပ်ႈတေဢမ်ႇဢဝ်ပုၼ်ႈၽွၼ်းမၼ်းလႆႈယဝ်ႉ။ ၵူဝ်းၵၢင်ႉၵေႃႈႁိပ်ႇလူင်းမႃး ယဝ်ႉၵေႃႈ ပလွင်ၵေႃႈႁိပ်ႇမႃးယူႇတိၵ်းတိၵ်းၼႆၵေႃႈ ႁႂ်ႈႁွင်ႉၶူဝ်းလၢႆးၶိုၼ်ႈမိူဝ်း ဢဝ်ၶိုၼ်းမိူင်းတႆးပွတ်းႁွင်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မီးမွၵ်ႈၵႃႈၼႆႉၶႃႈ။